ဢေႃႈၶႃႈ မႂ်ႇသုင်ဢူၺ်းၵေႃႉ ၽူႈပၼ်ႁႅင်းၶဝ်ၵူႈၵေႃႉၼႆၶႃႈၼေႃႈ။ ၽႂ်တီႈလႆႈၸႂ်ၵိၼ်ၵူၺ်ႈ ၽႂ်တီႈယၢမ်ႈၵိၼ်ၵူၺ်ႈ ယဝ်ႉၵေႃႈ ၵႆႉၵႆႉၵိၼ်ၵူၺ်ႈ ႁဝ်းမႃးတူၺ်းၶလိပ်ႉၼႆႉၸွမ်းၵၼ်ၶႃႈၼေႃႈ။ ပႃးတၢင်းၶၢင်ႈၵေႃႈလႆႈမၵ်ႉၶႃႈၼေႃႈ။ ၽႂ်လႆႈၸႂ်ၵိၼ် ၽႂ်မၵ်ႉၼႆၵေႃႈ ႁဝ်းမႃးတူၺ်းၶလိပ်ႉၼႆႉၸွမ်းၵၼ်ၶႃႈ။ ၽွမ်ႉမႃးၵႂႃႇတူၺ်းၸွမ်းၵၼ်ၶႃႈ။ Let's go. ဢူၺ်း ၸွင်ႇတေၵိၼ်ၵူၺ်ႈထႅင်ႈဢေႈ။ ၶႃႈဝႃႈ မၼ်းၵေႃႈဝၢၼ်ယူႇၼေႃႈ။ ၽႂ်တီႈလႆႈၸႂ်ၵိၼ်ၼႆၵေႃႈ တူၺ်းတူၺ်းၵိၼ်ၶႃႈလႃႈ။ ၶႃႈၵေႃႈ ဢမ်ႇပေႃးၸၢင်ႈႁိလၢတ်ႈၵႂႃႇၸွမ်းထႅင်ႈၵေႃႈၶႃႈယဝ်ႉ။ ဢေႃႈၶႃႈ တူၺ်းၸွမ်းၵၼ်ထႅင်ႈၶလိပ်ႉၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ ၸိူဝ်းၸႃႉဢၼ်ပေႃးမီးၶၢဝ်းယၢမ်းႁဵတ်းၽၵ်း ယဝ်ႉၵေႃႈ ၵႂႃႇသိုဝ်ႉၶဝ်ႈသွႆးဢေႃႇတေႃႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႆႉၼႃႇ။ ပိူၼ်ႈဝႃႈဢီႈသင်ၵေႃႈ ၵူၼ်းႁၢင်ႈလီၵိၼ်မႃႇမႃႉ ၵူၼ်းႁၢင်ႈၸႃႉၵိၼ်ၶဝ်ႈသွႆးဢေႃႇတေႃႇ ဢၼ်ဝႃႈၼႆႉတေႃႇ ဢၼ်ၼၼ်ႉဢေႃႈၶႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ ၽႂ်တီႈလႆႈၸႂ်ၵိၼ်ၶႃႈၼေႃႈ။ ၶႃႈၵေႃႈပႃးတင်းၶႃႈၵွင်ႉဢဝ်လႄႈ ပေႃးၶႃႈၼႆႉၽၵ်းမႃးၼႆၵေႃႈ မၼ်းၵေႃႈႁဵတ်းၵိၼ်ငၢႆႈငၢႆႈၼၼ်ႉၶႃႈၼႃႇၼႆ။ ဢေႃႈ တူၺ်းၸွမ်းၵၼ်ၶႃႈ Let's go. ဝၢဝ်း ပပ်ႉ ပေႃးငိုၼ်းလိူၼ်ၸမ်သဵင်ႈဢဝ်ၵေႃႈ သမ်ႉၵေႃႈ ၺႃးၶဝ်ႈသွႆးဢေႃႇတေႃႇယူႇတိၵ်းတိၵ်းၵူၺ်းၵေႃႈ ဢမ်ႇၸႂ်ႈႁိုဝ်။ ဢေႃႈၶႃႈ သူႈသူႈ တေႃႇသူႈၵႂႃႇၸွမ်းၵၼ်ထႅင်ႈ တွၼ်ႈတႃႇငိုၼ်းလိူၼ်ပႃႇတီႇမႃး ၼႆဝႃႈ။ ဢေႃႈၶႃႈၼေႃႈ ၽႂ်လႆႈၸႂ်ၵိၼ်ၵေႃႈ သိုပ်ႇၵိၼ်ၵႂႃႇထႅင်ႈၶႃႈလႃႈ။ ပႃးတင်းၶႃႈၵွင်ႉၵူၺ်းလႄႈ ၵေႃႈလႆႈၸွမ်းၵၼ်ထႅင်ႈၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ ၽႂ်တီႈဝႆႉၼဵပ်ႉမိုဝ်းယၢဝ်းယၢဝ်း ပႃးတင်းၶႃႈၵေႃႈၼႆႉ ၼႆႉၵေႃႈ ႁဝ်းၵေႃႈယိပ်းၼဵဝ်းၼဵဝ်းၵေႃႈ ဢၼ်ၵႆႉလမ်ၽိုတ်ႉၽိုတ်ႉၼႆႉၶႃႈၼေႃႈ။ ပေႃးဢီႈသင်ၼႆႉ ပေႃးၵႂႃႇၽဵဝ်ႈႁႆႈၸိူင်ႉၼႆၼေႃႈ ပေႃးၵႂႃႇႁဵတ်းႁႆႈႁဵတ်းၼႃးၸိူင်ႉၼႆ မၼ်းၵေႃႈႁီႉၵေႃႈ မၼ်းၵေႃႈမီးဢႃႉၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ၶႃႈၵေႃႈ ၶႂ်ႈယၢဝ်းဝႆႉၵွၼ်ႇၶႃႈၼႆႉ။ မႃးတူၺ်းၸွမ်းၵၼ်ၶႃႈ ဝႃႈတေမိုၼ်ႇႁိုဝ်မိုၼ်ႇႁၢၼ်ဝႃႈၼၼ်။ ဢူၺ်း တေထိုဝ်လီၼႆဝႃႈ။ ႁဵတ်းႁႆႈႁဵတ်းၼႃး မၼ်းၵေႃႈသမ်ႉၸႂ်ႈႁိုဝ် မၼ်းၵေႃႈသမ်ႉၵႃႈလႆႈပဵၼ်ယူႇ။ ပေႃးႁဵတ်းယဝ်ႉၵေႃႈ လၢင်ႉၶႅမ်ႉၶႅမ်ႉ သုပ်းၶႅမ်ႉၶႅမ်ႉ သီၶႅမ်ႉၶႅမ်ႉ ထူဝ်းၶႅမ်ႉၶႅမ်ႉ ႁဵဝ်ႈၶႃႈယဝ်ႉၼေႃႈ။ ႁိုဝ်တေလွတ်ႈၽေး။ ဢေႃႈၶႃႈ လၢင်ႉမိုဝ်းၶႅမ်ႉၶႅမ်ႉ ၵွၼ်ႇၸွင်ႇၵႆႉၵိၼ် မဵဝ်းမဵဝ်း ၸိူင်ႉၼႆၶႃႈၼေႃႈ။ ပေႃးၽႂ်ၵႆႉၵၢပ်ႈၼဵပ်ႉမိုဝ်းႁဵတ်းၼႆၵေႃႈ ၽၢင်ႉဢိတ်းၶႃႈၼေႃႈ။ ၵေႃႈယႅင်ႈၽႂ်မၼ်းၼမ်ၵၢပ်ႈၶွင်ၵေႃႈယူႇၼေႃႈ ပႃးတင်းၶၢင်ႈၵေႃႈလႆႈ။ တူၺ်းထႅင်ႈၶလိပ်ႉၸွမ်းၵၼ်ၶႃႈၼေႃႈ။ ၽႂ်တီႈၶူမ်းဝႃႈ ၶူမ်းၶၼ်းၶၼ်း ၸွမ်းတိၼ်ၸွမ်းမိုဝ်း ၸွမ်းၼိူဝ်ႉၸွမ်းတူဝ်ၼႆႉ ၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းတေပဵၼ်မႃးယွၼ်ႉပိူဝ်ႈဢီႈသင် ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈၵေႃႈၵႆႉၶူမ်းၵႆႉၶၼ်တႃႇသေႇၶႃႈၼႆႉၼႃႇ။ မၼ်းၵေႃႈပဵၼ်ႁိုဝ်ပဵၼ်ႁၢမ်ႈႁူႉၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ သႅၼ်ပဵၼ်သႅၼ်မီး မၼ်းတူဝ်လဵၵ်ႉ တီႈတူဝ်လဵၵ်ႉဝႃႈ ဢဝ်တႃတူၺ်းႁႂ်ႈၼႆ လၢႆလၢႆတီႈဢမ်ႇႁၼ်ၶႃႈၼေႃႈ။ ပိူၼ်ႈၵေႃႈလူဝ်ႇလႆႈ ဢဝ်ၵွင်ႈ ဢဝ်ၵႅမ်ႇမရႃႇ ပိူၼ်ႈၸၼ်ၸမ်ၸမ် မၢၼ်ႇၽီလူး ဢၼ်ပိူၼ်ႈဝၢင်းဢႃႈတူဝ်ဢေႈ ၸွင်ႇၵႆႉႁၼ်ၶႃႈၼေႃႈ။ ပေႃးၸိူင်ႉၼၼ်ထွင်ႇ ပေႃးတႃတူၺ်းလၢႆလၢႆတီႈဢမ်ႇႁၼ်ၶႃႈၼေႃႈ။ ၶူမ်ႈၶူမ်ႈၶၼ်ႈၶၼ်ႈတႃႇသေဝႃႈ ၸၢင်ႈႁဵတ်းၶႃႈ။ ႁဝ်းၵႂႃႇတူၺ်းထႅင်ႈၶလိပ်ႉၸွမ်းၵၼ်ယဝ်ႉၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ သိဝ်ဢွၼ်ႇသိဝ်ဢိတ်း ဢွၼ်ႇဢွၵ်ႇၸွမ်းၼႆႉ ၸွမ်းၼႆႉ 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 ၸွမ်းၶူးၼင်ၼႆႉ ၵႆႉၼမ်ၼႃႇၼႃႇၶႃႈၼေႃႈ။ မၼ်းတေပိူၼ်ႈႁွင်ႉဝႃႈသိဝ်ဢႃႈ ဢမ်ႇႁူႉဝႃႈၼေႃႈ။ ၽႂ်ႁွင်ႉဝႃႈၸိူင်ႉႁိုဝ်ၽွင်ႈၵေႃႈဢမ်ႇႁူႉ ၶႃႈၵေႃႈဢမ်ႇႁူႉၵၼ်ၼေႃႈ။ ဢဝ်မႃးတူၺ်းၸွမ်းၵၼ်ၶႃႈ ဝႃႈမၼ်းပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁႃၽွင်ႈ ဢၼ်ဝႃႈၼၼ်ႉၵေႃႈ Let's go. ဢူၺ်း ၸီႇလႆႈ ၸီႇလႆႈၵေႃႈ သမ်ႉပဵၼ်မူင်ႈပဵၼ်မႅင်း ပဵၼ်ၸိူဝ်ႉမူင်ႈၸိူဝ်ႉမႅင်းသဵင်ဝႃႈ တီႈႁိုဝ်ၼႆႉမႃး ဝႃႈၼၼ်တႄႉ။ ၸႂ်လၢႆးမၼ်း ၸိူင်ႉၼႆတႄႉ ပဵၼ်ၸိူဝ်ႉမူင်ႈၸိူဝ်ႉမႅင်းသဵင်။ ပေႃးၸိူင်ႉၼၼ်တႄႉ တူၺ်းထႅင်ႈၶလိပ်ႉၸွမ်းၵၼ်ဢဝ်ၶႃႈလႃႈ ပီႈၼွင်ႉၶဝ်ႁႂ်ႈႁူႉ။ ၽႂ်လႆႈၸႂ်ၵိၼ်ၼိူဝ်ႉၵႆႇ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ ၼိူဝ်ႉၵႆႇ ၼိူဝ်ႉၵႆႇ ပေႃးၵိၼ်သုၵ်းၼႆႉ ပဵၼ်ႁၢင်ႈၶႃႈယူႇၼေႃႈ။ မႃးတူၺ်းၸွမ်းၵၼ်ၶႃႈ ဝႃႈမိူၼ်ႁိုဝ်မိူၼ်ႁႃ ၼိူဝ်ႉၵႆႇ ဢၼ်ဝႃႈၼၼ်ႉၼေႃႈ။ ဢေႃႈၶႃႈၼေႃႈ ပေႃးဝႃႈၽႂ်ၵိၼ်ၼိူဝ်ႉၵႆႇၼႆၵေႃႈ ၽႂ်ၵေႃႈဢမ်ႇၵိၼ်ၼိူဝ်ႉလိပ်းၵေႃႈယူႇၼေႃႈ။ ၵေႃႈထႅင်ႈသုၵ်းသုၵ်းၼႆၶႃႈဝႃႈၼေႃႈ။ ဢၼ်သုၵ်းမွၵ်ႈၵႃႈႁိုဝ် ဢမ်ႇႁူႉၶႃႈ။ ဢၼ်သုၵ်းသုၵ်းၼႆၶႃႈဝႃႈ မိူဝ်ႈႁဵတ်းၼိူဝ်ႉၵႆႇၼၼ်ႉၵေႃႈ ႁဝ်းတေၵႂႃႇယိပ်း ႁဝ်းတေၵႂႃႇသင်ၸိူဝ်းၼႆႉၼေႃႈ ႁဝ်းၵေႃႈ ႁဝ်းလႆႈလၢင်ႉမိုဝ်းၶႅမ်ႉၶႅမ်ႉ ၸင်ႇၵွႆႈၵိၼ်ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၵႂႃႇယိပ်း ႁဝ်းတိုၵ်ႉႁဵတ်းၼၼ်ႉၶႃႈၼေႃႈ မၼ်းၵေႃႈတေၶဝ်ႈၼႂ်းၼဵပ်ႉမိုဝ်း ၸပ်းမိုဝ်းတိၼ် ၸပ်းတိၼ် ၸပ်းမိုဝ်းႁဝ်း ၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶိုၼ်းမႃးၵိၼ်ၼႆၵေႃႈ မၼ်းၵေႃႈသမ်ႉတေၶဝ်ႈၵႂႃႇပႃးႁႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဵတ်းယဝ်ႉၼႆၵေႃႈ တွင်ႈလႆႈလၢင်ႉမိုဝ်းၶႅမ်ႉၶႅမ်ႉၼႆၶႃႈၼေႃႈ။ ပွတ်းပွတ်းသီသီ ၸင်ႇၵွႆႈၵိၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မီးမွၵ်ႈၼႆႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၶလိပ်ႉၶႃႈၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၶႃႈ ဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉယဝ်ႉၶႃႈ။